ၶၢဝ်ႇ တီႈ 105 လၵ်း မူႇၸေႊ ပဵၼ်ပၢင်တိုၵ်းႁၢဝ်ႈႁႅင်း ၽၢႆႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇတင်းၼမ်။ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ်ၶႃႈ။ မိူဝ်ႈၼႆႉ ၶႃႈယိင်းၶွၼ်ၸိူင်း တေမႃးဢၢၼ်ႇၼႄပၼ်ၶၢဝ်ႇ။ တီႈ 105 လၵ်း မူႇၸေႊ ပဵၼ်ပၢင်တိုၵ်းႁၢဝ်ႈႁႅင်း ၽၢႆႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇတင်းၼမ် ဢၼ်ဝႃႈၼႆၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 12 တပ်ႉဢူၺ်းလီပွတ်းႁွင်ႇ လႄႈ ၶွင်ႇသီႇသိုၵ်းမၢၼ်ႈ သိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈ 105 လၵ်း ၸႄႈဝဵင်းမူႇၸေႊ။ ၽၢႆႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇလႄႈ ႁူင်းၵေႃႇသၢင်ႈလူႉၵွႆတင်းၼမ်ၼႆယဝ်ႉ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၸွမ်း 105 လၵ်း မူႇၸေႊၼၼ်ႉ ၽၢႆႇသိုၵ်းမၢၼ်ႈ ဢိုတ်းႁႄႉႁၢမ်ႈလွင်ႈၶဝ်ႈဢွၵ်ႇၵႂႃႇမႃးဢမ်ႇၵႃး တတ်းပႅတ်ႈပႃးလႅင်းၽူင်း လႅင်းဢိၼ်ႇထႃႇၼႅတ်ႉ ဢမ်ႇၸၢင်ႈႁူႉလႆႈငဝ်းလၢႆးပၢင်တိုၵ်းလႄႈ သၢႆငၢႆတူၵ်းသုမ်းလူႉၵွႆၼႆယဝ်ႉ။ မၼ်းသိုပ်ႇလၢတ်ႈဝႃႈ ၸဵမ်ၵၢင်ဝၼ်းၵၢင်ၶိုၼ်း ဢဝ်မၢၵ်ႇႁႅင်းယႂ်ႇလူင် ပွႆႇႁၢတ်ႇယိုဝ်းသႂ်ႇဢေႃႈ။ ႁဝ်းၶႃႈၵေႃႈ ဢမ်ႇၸၢင်ႈသိုပ်ႇၾူၼ်း လႅင်းဢမ်ႇမီး ၵူၼ်းၵေႃႈ ဢမ်ႇၸၢင်ႈၶဝ်ႈဢွၵ်ႇၵႂႃႇမႃး လႆႈငိၼ်းၵၼ်ဝႃႈ လူႉၵွႆၼမ်တႄႉတႄႉၼႆယူႇ။ ၵူၺ်းၵႃႈ ၽႂ်ၵေႃႈဢမ်ႇပႆႇႁၼ် ဢမ်ႇၸၢင်ႈယိုၼ်ယၼ်လႆႈမူတ်းမူတ်းၼင်ႇၵဝ်ႇၼႆယဝ်ႉ။ ၸဝ်ႈၵႃးလူင် ၸိူဝ်းဢိုတ်းၶမ်ဝႆႉ ၼႂ်းဝဵင်းမူႇၸေႊၶဝ်ၵေႃႈလၢတ်ႈဝႃႈ တီႈ 105 လၵ်း မူႇၸေႊၼႆႉ ဢိုတ်းႁၢမ်ႈဝႆႉလွင်ႈၶဝ်ႈဢွၵ်ႇၵႂႃႇမႃး ၸဵမ်မိူဝ်ႈၽၢႆႇသိုၵ်းဢူၺ်းလီပွတ်းႁွင်ႇ တႄႇပိုတ်ႇပၢင်တိုၵ်း 1027 ဢေႃႇပရေးသျိၼ်းၼၼ်ႉဝႃႈၼႆ။ တေႃႈၼင်ႇလူတ်ႉတၢင်ႇၵူၼ်း ယင်းဢမ်ႇပၼ်ၵႂႃႇ လူတ်ႉတၢင်ႇၵုၼ်ႇတႄႉ ၶိုၼ်းဢမ်ႇမီးတီႈဝႃႈၶႃႈယဝ်ႉ။ ၽၢႆႇပုၼ်ႉၽၢႆႇၼႆႉ ဢမ်ႇၸၢင်ႈၵႂႃႇတၢင်းလႂ် ဢိုတ်းၶမ်ဝႆႉမူတ်း။ ၼႂ်းၵႄႈၼမ်ႉၶမ်းလႄႈ ၸႄႈလၢၼ်ႉၵေႃႈ ဢိုတ်းထႅင်ႈၶႃႈမိူဝ်ႈၼႆႉ။ ၵမ်ႈၽွင်ႈ ၸိူဝ်းၶႂ်ႈၵႂႃႇလႃႈသဵဝ်ႈ မၼ်းတလေး လုၵ်ႉမူႇၸေႊၵႂႃႇၼမ်ႉၶမ်း လူင်းၸူးဝဵင်းၼမ်ႉတူႈၼၼ်ႉၶႃႈၼႃႇၼႆ မၼ်းသိုပ်ႇလၢတ်ႈၼႄၼင်ႇၼၼ်။ ယွၼ်ႉပၢင်တိုၵ်းသွင်ၽၢႆႇႁၢဝ်ႈႁႅင်းၼႃႇလႄႈ သဵၼ်ႈတၢင်းလုၵ်ႉဝဵင်းမူႇၸေႊၵႂႃႇၸူးလၢၼ်ႇ 105 လၵ်းၵေႃႈ ဢိုတ်းႁႄႉႁၢမ်ႈဝႆႉ ဢမ်ႇပၼ်ၽႂ်တႆႇသေ ၵူၼ်းမိူင်းၸိူဝ်းလတ်းၵႂႃႇမႃးၵေႃႈ ထုၵ်ႇၺႃးတီႉၺွပ်းလႄႈ လူတ်ႉၵႃးပရႁိတၶဝ်ၵေႃႈ ၵမ်းၵမ်းလႆႈထုၵ်ႇၺႃးယိုဝ်းၼႆယဝ်ႉ။ ပူၼ်ႉမႃးမိူဝ်ႈဝၼ်းထီႉ 26 လိူၼ်ထူၼ်ႈ 11 ၼၼ်ႉၵေႃႈ ၸုမ်းဢူၺ်းလီပွတ်းႁွင်ႇ ၶိုၼ်ႈလူမ်ႇတိုၵ်း ၵွင်းတပ်ႉပျူႇႁႃႇသိုၵ်းမၢၼ်ႈ ဢၼ်မီးၸမ်လၢၼ်ႇၵႃႉၵူးၵုၼ်ႇ 105 လၵ်းၼၼ်ႉလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်းၼႆယဝ်ႉ။ ႁဝ်းၶႃႈၶွပ်ႈၸႂ်ထိုင် သိုဝ်ႇၶၢဝ်ႇၼႂ်းမိူင်းလႄႈ သိုဝ်ႇတူင်ႇဝူင်းၵူၼ်း ၸိူဝ်းတၢင်ႇၼႄမႃးလွင်ႈၼႆႉဢမ်ႇၵႃး ၶွပ်ႈၸႂ်ပႃးၸဝ်ႈၶွင်ၶႅပ်းႁၢင်ႈဝီႇတီႇဢူဝ်ႇ ဢိၵ်ႇၽူႈပၼ်ႁႅင်းတူၺ်းယဵမ်ႈၶၢဝ်ႇႁဝ်းၶႃႈတင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။